ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ်ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈႁွင်ႇ ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၼ်ႇတေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်ႈသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈႁႃႉ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေသၢၵ်ႈသေၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ ပဵၼ်ဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်းသၢၵ်ႈသေၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃႉႁွင်ႇတၼ် ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း ထိင်းပႂ်ႉၸွမ်းႁူမ်ႈႁွမ်းသၢၵ်ႈသေၶၢမ်ႇ ၶမ်းၸဝ်ႈဢွၼ်ႇဢွၼ်ႇ ၶမ်းၸဝ်ႈဢွၼ်ႇဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိၼ်ၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပႄႉမၼ်း ႁတ်းပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတင်းလူင် ၵၼ်သဵင်ႈတင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ ဝႃႈဝႆႈ ၶႅၼ်းသေဝႆႈဝႃႈ ဝႃႈဝႆႈဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃး ၸူႉႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇသေလႄႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ မၢၵ်ႇႁူဝ်ၸႂ်ၶႅၼ်းတေႃႈ တဵမ်လူၺ်ႈလွင်ႈမဵတ်ႉတႃႇတြႃး ၵဵဝ်ႇၸႃႇ ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅတ်ႈႁႃၼႅတ်ႈ ႁႂ်ႈမျၢတ်ႈႁႂ်ႈမၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ယုင်ႈယွင်ႈလႅင်လၢႆ သၽႃႇဝပဵၼ်ယူႇ တၢင်းၸၢတ်ႈပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈၼႆႉ ၵဝ်တူၺ်းယၢမ်းမၼ်းၼႆႉ ႁၢင်ႈၶႂ်ႈပဵၼ်ယၢမ်းပဝ်ႇလႄႈ ပႆႇသိုဝ်ႈႁႄႉ ၶႂ်ႈပဵၼ်ယၢမ်းၶႂ်ႈၶိူဝ်း ပိူၼ်ႈဝႃႈ ၵမ်းလႆႈမိူဝ်ႈဢၼ်ပိူၼ်ႈဝႃႈၼၼ်ႉ ၵေႃႈလႆႈၵႂႃႇႁႃ ယိုဝ်းမူယိုဝ်းၽၢၼ်းႁႂ်ႈမၼ်းၼႆႉ ၼင်ႇႁိုဝ်ၵဝ်ပေႃးတေလႆႈမူလႆႈၽၢၼ်းၼၼ်ႉ ၵေႃႈလႆႈပွတ်းၵွင်ႈၵဝ်ၼႆႉ လီလီငၢမ်းငၢမ်းၵွၼ်ႇ။ ၸဝ်ႈဝႃႈ ယၢမ်းတေႃႇမၼ်းမႃး သတ်းၵူင်မၼ်းဝႆႉလူင်ၼႆႉ။ ၼႄႇ ယႃႇၼႃႇၼႄႇ ၼႄႇ မိူၼ်ၼႄႇ ႁဝ်းမီးၵွင်ႈႁဝ်းသူၶဝ် ႁဝ်းတေဢဝ်ၶိင်းၶူဝ်လူင်ၸုၼ်းၵွင်ႈႁဝ်းတေႃႈလဵဝ်ၼႆႉ။ ဢေႃႈ သူတေၵႂႃႇလႄႇၼႂ်းထိူၼ်ႇၼႆၵႂႃႇ။ ဢိူဝ်ႈ ႁႃႉ ၵႂႃႇယိပ်းၽၢၼ်းၼႆသူၵေႃႈ။ လႄႈ မိူဝ်ႈၼႆႉတႄႉ သူဢမ်ႇၵႂႃႇယဝ်ႉ။ မိူဝ်ႈၼႆႉႁၢင်ႈ ႁူဝ်ႁဝ်းၶႆႈဝႆႉဢႃႈ သူၶႂ်ႈၵႂႃႇ ဢဝ်ၵူၼ်းႁူဝ်ၵႂႃႇလူႇတီႈၶိင်းယႃႇသေႇၼၼ်ႉၼႃႇ တီႈၸဝ်ႈယႃႇသေႇၼၼ်ႉၼႃႇ။ သူၵေႃႈလႆႈ ၼႆႉၵႂႃႇတီႈၸဝ်ႈယႃႇသေႇဝႃႈ ၵေႃႈတေဢမ်ႇယၢမ်ႈၵႂႃႇပွၵ်ႈၼၼ်ႉၼႃႇ။ ဢမ်ႇယၢမ်ႈၵႂႃႇၵေႃႈၵႂႃႇ ဢိူဝ်ႈ ၶိင်းၼႆႉၵေႃႈ။ မူႇတေၵႂႃႇဝႃႈ ႁိုဝ်ဝႃႈႁႆႈတႄႉ မူႇမေႃႈ။ ပေႃးသူၵႂႃႇၼႆ ၵႂႃႇၶၢမ်ႇသိၼ်ႁႃႈႁႆႈ ဢိူဝ်ႈ။ ဢူဝ်ႈ တေႃႈလႄႈ ၶၢမ်ႇသိၼ်ႁႃႈၵႂႃႇ ၵေႃႈတေဢမ်ႇယၢမ်ႈၶၢမ်ႇၼႆ ပွၵ်ႈတေဝႃႈႁိုဝ်လႃႇ ၼႆၼႆ။ ဢိူဝ်ႈ ပေႃးၸဝ်ႈယႃႇသေႇၶႃႈ ပၼ်ၼႆဝႃႈ သမ်ႉတိၵ်းတိၵ်း ဢိူဝ်ႈ သူၵေႃႈ။ ၶိုၵ်ႉဝႃႈ ၶိုၵ်ႉ မိူဝ်ႈၼႆႉ ၵဝ်ငိၼ်းၶၢဝ်ႇဝႃႈ ၽၢၼ်းမႃးတဝ်ႁႆႈႁဝ်းၼၼ်ႉၼႆႉ သူၼႆႉ ၽႆးၵိၼ်မူၼ်းမိူဝ်ႈလူင်းၵႂႃႇဝႃႈၼႆ။ သူၵႂႃႇတီႈၵျွင်းၼႆႉႁေၵွၼ်ႇၼႃႇ။ ပေႃးၼႆၵေႃႈ ၵေႃႈလီၵႂႃႇ လီၵႂႃႇၵီႈပႆႁဵၼ်းၵႂႃႇ ပေႃးၼႆၵေႃႈၼေႃႈ။ မီးၼႃႇ ၶူးသူ။ ၼၼ်ႉၼႃႇ ဢဝ်ၵႂႃႇလႄႈ။ မႃး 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 ၵေႃႈလီၵႂႃႇ ပေႃးၼႆၼႃႇ။ ၵႂႃႇလႃႈ။ ၵႂႃႇလႃႈ သူၼႃႇ။ ႁိူၺ်း ယႃႇသေႇ။ ႁဵတ်းသင် ႁဵတ်းသင် တၵႃႇလူင်။ ၵဝ်မႃးပၼ်ၶူဝ်းလူႇမႂ်းလႄႈ။ ႁဵတ်းသင်ဝႃႈၼၼ်ၼႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ ႁဵတ်းသင်ဝႃႈၸိူင်ႉၼၼ်လႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ သင်ၼႃႇ ထိုင်ၸွင်ႇယိင်ႈၸွမ်းၵေႃႈ တီႈၵႃႈတၵႃႇၼႆႉ ႁဵတ်းသင်ဢႃႈ ဢမ်ႇႁူႉသိၼ်ႁူႉထမ်း ဢမ်ႇႁူႉၽြႃးတြႃး ဢမ်ႇႁူႉသင်ဢႃႈၼႃႇ။ ႁဵတ်းသင်ယိင်ႈၸွမ်းၵေႃႈ တီႈၵႃႈတၵႃႇၼႆႉ ဢမ်ႇႁူႉသိၼ်ႁူႉထမ်းဢႃႈ တၵႃႇၼႆႉ ထိုင်ယိင်ႈၸွမ်းၵေႃႈ တီႈၵႃႈတၵႃႇၼႆႉ။ ၶိုဝ်းဝႃႈ ၶိုဝ်းဝႃႈ တၵႃႇၼႆႉၼေႃႈ။ ယႃႇပေယိင်ႈၸွမ်းၵေႃႈ တီႈၵႃႈ။ ယႃႇပေယိင်ႈၸွမ်းၵေႃႈ တီႈၵႃႈ။ ယဝ်ႉ ပၢၵ်ႇထႅင်ႈတီႈၵႃႈ။ ယဝ်ႉ ၵမ်းၼႆႉ တေၵွင်ဢၼ်ၼႆႉ။ ၵမ်းၼႆႉ တေၵွင်ဢၼ်ၼႆႉ။ ၵမ်းၼႆႉ တေၵွင်ဢၼ်ၼႆႉ။ မၼ်းၼမ်သေၵေႃႈ တေတူၵ်းဢႃႈ။ ဝႃႈလႄႈလႄႈ သိၼ်ႁႃႈသိၼ်ပဝ်ႇ ယႃႇပေၼႆဢႃႈ တူၺ်း။ ၵေႃႈ ၵေႃႈလၢတ်ႈမႆႈ ယႃႇယိင်ႈၵေႃႈ လေႃႇသၢမ်။ ၵေႃႈလၢတ်ႈမႆႈ ယႃႇယိင်ႈၵေႃႈ လေႃႇသၢမ်။ ၵေႃႈမႃး ၵေႃႈတေၸႂ်လမ်ဢဝ် ၵေႃႈမႃး။ ၵေႃႈမႃး ၵေႃႈတေၸႂ်လမ်ဢဝ် ၵေႃႈမႃး။ ၵေႃႈတေၺႃးဢဝ်ၼႃႇ ၵေႃႈမႃး။ လေႃႇ ၵမ်းၵေႃႈ တၢင်းမၢၵ်ႇၼမ်ႉၵေႃႈ ႁူင်ႈယဝ်ႉ ပေႃးၵေႃႈတူဝ်ထဝ်ႈ။ ၵမ်းၼႆႉ မၢၵ်ႇၼမ်ႉၵေႃႈ တေႁူင်ႈယဝ်ႉ ပေႃးတူဝ်ထဝ်ႈၵေႃႈ မႃးၼႆႉ။ ၶိုဝ်းၵႂႃႇ ၶိုဝ်းၵႂႃႇၼေႃႈ။ ၶိုဝ်းၵႂႃႇ ၶိုဝ်းၵႂႃႇၼေႃႈ။ ယႃႇပေယိင်ႈၸွမ်းၵေႃႈ လေႃႇတၵႃႇ။ ယႃႇပေယိင်ႈၸွမ်းၵေႃႈ လေႃႇတၵႃႇ။ တၵႃႇ ၼင်ႈႁႂ်ႈၵၼ်လူးဢႃႈ။ တၵႃႇ ၼင်ႈႁႂ်ႈလူးဢႃႈ။ သမ်ႉၸႂ်ႈၵေႃႈ ၼင်ႈၸွမ်း ၵေႃႈဝႃႈၸိူင်ႉႁိုဝ် မၼ်းၵေႃႈဝႃႈၸိူင်ႉၼၼ် ၸွမ်းမူတ်းတိၵ်းတိၵ်းလူး ၵေႃႈၸၢင်ႈလၢတ်ႈမႃး။ ပေႃးယၢပ်ႇၼၼ်ႉၵေႃႈ ႁဵတ်းၸၢင်ႈယိင်ႈၸွမ်းတိၵ်းတိၵ်းၵေႃႈမႃး။ ပေႃးဝႃႈ တၵႃႇ ယႃႇယိင်ႈၸွမ်းၵေႃႈ ပေႃးၵေႃႈၸႂ်ႉယိင်ႈ ပေႃးၸႂ်ႉလၢတ်ႈ တၵႃႇၸွင်ႇလၢတ်ႈၸွမ်းၵွၼ်ႇၼႃႇ။ ဝႃႈဝႃႈ သိၼ်ၵေႃႈ ႁႃႈဝႃႈ ယႃႇပေၼၼ်ဢဝ်လူၺ်း။ ၵေႃႈလႆႈၶျႃႉမၼ်းတၵႃႇလႄႈ။ ပေႃးၵေႃႈဝႃႈ ဝႃႈလႄႈၼႆ တၵႃႇၸွင်ႇတေလႆႈဝႃႈၼႃႇ။ ပေႃးၵေႃႈဝႃႈ ယႃႇပေၽုမ်ႇဝႃႈၼႆ တၵႃႇဢမ်ႇဝႃႈ။ ပဵၼ်သင်။ ဝႃႈလႆႈတႄႉ။ ဝႃႈလႆႈတႄႉ။ ယႃႇတမ်းလူး။ ပႆႇလူဝ်ႇဝႃႈ။ ယႃႇပေဝႃႈလူး။ ၵေႃႈမူတ်းယဝ်ႉ။ ပေႃးၵေႃႈဝႃႈလႄႈၼႆ ၸွင်ႇဝႃႈၵႂႃႇ။ လီဢႃႈ။ ၵေႃႈပေႃးၶႂ်ႈယွင်ႈၸွမ်းမေႃးတၵႃႇၼႆ ၵေႃႈမေႃးယႃႇပေဝႃႈၼႃႇ။ ဝႃႈလႆႈဝႃႈ မၼ်းလႆႈမေႃးတၵႃႇလႆႈဝႃႈ။ ဝႃႈလႆႈ တႃႇတေဝႃႈၸွမ်းတိၵ်းတိၵ်းဢႃႈ။ တၵႃႇလႆႈယိင်ႈၸွမ်းၵေႃႈ ဢမ်ႇလႆႈသႂ်ႇ။ တေလႆႈဝႃႈလႄႈ။ ၵမ်းၼႆႉ ၶိုၵ်ႉတႄႉ ၵမ်းၼႆႉ လၢတ်ႈထႅင်ႈၼႆႉ တၵႃႇၼႆႉ တၵႃႇ တေလႆႈဝႃႈၸွမ်းမႃးလႄႈ။ ၵမ်းၼႆႉ ၵေႃႈလႆႈလၢတ်ႈၼႄၵႂႃႇ။ တေလႆႈဝႃႈ တၵႃႇ ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ တၵႃႇတေလႆႈဝႃႈၼႆၵူၺ်းၼႃႇ။ တေလႆႈဝႃႈလႄႈ။ ဝႃႈ ဝႃႈၵေႃႈ ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ ဝႃႈၼေႃႈ။ ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ။ ၼၼ်ႉလႄႈ ပၼ်လႆႈဝႃႈႁႃႉ။ ပၼ်ၼႆ မီးၼႆၵေႃႈၼေႃႈ။ ပၼ်ၼႆၵေႃႈ လႆႈမိူဝ်းပၼ်ၼႆၼႃႇ။ မိူဝ်းလႄႈ ၶူဝ်းလူႇၼႆႉၵေႃႈ သီလၢႆ ပိူၼ်ႈၵေႃႈလႆႈၶိုၼ်းဢဝ်မိူဝ်း။ မိူဝ်းလႄႈ တၵႃႇၶႂ်ႈၶိုၼ်းဢဝ်မိူဝ်းၵေႃႈ ၼႂ်းသူၼ်ၽၢၼ်ႇၵေႃႈ မီးၵေႃႈ ပၼ်မႃးၼႆၵေႃႈ သီလၢႆ သီလၢႆၵေႃႈ ၵေႃႈလႆႈမူၼ်ႉလဝ်ႈ မူၼ်ႉယူႇ မူၼ်ႉၼႆ။ ဝၼ်းၼႆႉၵေႃႈ လႆႈမိူဝ်းၼႃႇ ဝၼ်းၼႆႉၼႃႇ။ ယႃႇပေလိုမ်း ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ။ ဢိူဝ်ႈ ၼၼ်ႉၼႃႇ။ ဢေး မႄႈသူ။ ဢေး ၶိင်းၼၢႆး။ ႁႄႇလူဝ်ႇ ၵဝ်ႁွင်ႉၼႆႉ မႃးၵႆႈသူၵုမ်ႇႁႅင်းၼႃႇ သူၵုမ်ႇႁၢင်ႈၶိူင်ႈဢိူဝ်ႈၼေႃႈ။ ႁၢင်ႈၶိူင်ႈလႃႇ သူၵေႃႈ ၵုမ်ႇႁဵတ်းၽၵ်းဢိူဝ်ႈ။ ဢဝ်လႄႈ ၵေႃႈၵႂႃႇ တီႈၶျေႇမႃးၼႆႉ သူၶဝ်ၼႆႉ။ မႃးႁိုဝ်လႃႇ သူလႆႈမႃးႁိုဝ်။ ဢလူဝ်း သူယႃႇပေၸႂ်ႉၵႂႃႇထႅင်ႈ သိၼ်ႁႃႈ ပေႃးလႆႈၸိုဝ်ႈသိၼ်ႁႃႈ လႆႈလူဝ်ႇတၢႆဝႆႉ သူၵေႃႈလႆႈမႃးသိၼ်လဵဝ်ဝႆႉ။ ၵေႃႈလႆႈမႃးသိၼ်လဵဝ်ဝႆႉ သူၶဝ်။ သင်ယႃႇသင် ႁႂ်ႈဝႃႈ ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ၊ ပေႃးပိူၼ်ႈဢမ်ႇၸိုၵ်ႈ ၵဝ်ဢမ်ႇၸိုၵ်ႈ၊ ႁႂ်ႈဝႃႈလႆႈလီလီၵႂႃႇ သူၶဝ်။ လႆႈၼႆၵႂႃႇ။ ဢေႃႈ ၼၼ်ႉၵေႃႈၼေႃႈ။ လႆႈၼႆၵႂႃႇ သူ ၵႂႃႇၵွင်ႈဢဝ်မႃး သူၵေႃႈ လီထိူၼ်ႇၵႂႃႇမႂ်း။ ၵွင်ႈသူမီးတီႈလႂ်ၼၼ်ႉ။ ၼႂ်းႁဝ်း သမ်ႉပႆတၢင်းႁူဝ်ၼွၼ်းႁဝ်းၼႃႇ။ ပေႃးၼႆ လီၵႂႃႇမႃးၼႃႇ။ ၵႂႃႇမႃး။ ႁဝ်းၵႂႃႇမႃးၵွၼ်ႇ ပေႃးၼႆၵေႃႈ။ ဢလူဝ်း ဢၢႆႈတႃႉၵေႃႈ လီထိူၼ်ႇၼႃႇမေႃႈ ၼႃႇမေႃႈ။ ႁဵတ်းၸိူင်ႉႁိုဝ်ၼႃႇၼႆႉ။ ႁဝ်းလႆႈယိုဝ်းသူတၢႆၼႃႇ။ ဢလူဝ်း ႁဵတ်းၼႆၼႃႇၼႆႉ။ ၵမ်းတၢႆၸိူင်ႉၼၼ် ၸိူင်ႉဝႃႈၼႆႉ ႁဵတ်းတူဝ်လူဝ်ႇ ဢၢႆႈၸဝ်ႈ။ ႁဝ်းလႆႈယိုဝ်း ႁႄႉ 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 ပႆႇယႃႇပေႁဵတ်းၼႃႇသူ ပိူၼ်ႈယွၵ်ႇၵၼ်သေ ၵေႃႈပေႃးမၢၵ်ႇၼၼ်ႉ လုတ်ႉမႃး ပေႃးၼႆၵေႃႈ ပုပ်ႉၵႂႃႇပူႇမူၵ်ႉၵွၼ်ႇၼႆ မႅၼ်ႈၸွႆႈလူင်းၵွၼ်ႇ သူၵေႃႈ ႁႄႉ ႁႄႉ ယႃႇပေႁဵတ်းၼႃႇ သူၵေႃႈ ႁႄႉ ႁႄႉ။ ဢၼ်သူလႆႈဝႃႈ တူဝ်ၸဝ်ႈပိူၼ်ႈတၢႆဝၢင်း တူဝ်ပိူၼ်ႈၸင်ႇလႆႈၸိူၵ်ႈႁိုဝ်လႃႇၶႃႈ။ မၼ်းၵေႃႈၸိူၵ်ႈလႃႇ သူၵေႃႈ။ တူဝ်ႁဝ်းယိုဝ်းသူ တူဝ်သူၵေႃႈၸိူၵ်ႈႁိုဝ်။ ႁႃႉ ၸႂ်ႈတႄႉမႃး။ ၵဝ်ၵႂႃႇယိုဝ်းပိူၼ်ႈတၢႆၵေႃႈ ပိူၼ်ႈဢမ်ႇၸိူၵ်ႈ၊ ပိူၼ်ႈမႃးယိုဝ်းၵဝ်တၢႆၵေႃႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ တႄႉတႄႉၼႆၼႆႉ ပေႃးပဵၼ်ၼၼ်တႄႉ ၵွင်ႈႁဝ်းသူႇဝုတ်ႉတူၵ်းၼႂ်းထၢင်ၶီႈႁဝ်းမႆႈလႆႈလႄႈၼႃႇ။ တေဢဝ်မိူဝ်ႈၼႆႉၵႂႃႇတႄႉ ႁဝ်းဢမ်ႇၵႂႃႇလီထိူၼ်ႇလီၶိူဝ်း ႁဝ်းဢမ်ႇၵႂႃႇဢဝ်တူဝ်ၸႂ်ပိူၼ်ႈတၢႆ။ ငိၼ်းႁိုဝ်ၼႃႇသူၼႃႇ။ ဢဝ်ဝုတ်ႉတူၵ်းၼႂ်းထၢင်ၶီႈႁဝ်းလႄႈ ၵွင်ႈႁဝ်း တွင်းဢဝ် ႁဝ်းတေတွင်းဝႃႈလႄႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ႁႂ်ႈၼွၼ်းမႃးလႄႈသေၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်ႈမွင်းယၢမ်းမႅၼ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ပႆႇလႆႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆၵေႃႈ ၽိတ်ႈမွၵ်ႇလၢတ်ႈ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်လႄႈ ၵုသူဝ်ႇဢၵျူဝ်း ၼမ်ႉတွၼ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇငိၼ်း ၸၢတ်ႈသႅင်တႆး ဢၼ်ပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႈၸေးဢယေးယႃႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆးႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႇလီႇ ၵွင်ႈမွင်းယၢမ်းမႃး ၵဵဝ်ႇလူၺ်ႈၵၢၼ်ဢွင်ႇပႅတ်ႇပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈသေလႄႈ လၢႆးၵၢၼ်ႁႂ်ႈ ၵွင်ႈမွင်းဝႅင်း ၸၢတ်ႈသႅင်တႆး မွၵ်ႇလူင်ၶွင်ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်း ၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ပဵၼ်ၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵဵဝ်ႇလူၺ်ႈၶေႃႈသိၼ် ၶေႃႈတီႈၼိုင်ႈၶႃႈ ပႃႇၼႃႇတိပႃႇတႃႇ ၼႂ်းၸၢတ်ႈပၢၼ်ၵူၼ်း ဢဵၼ်းဢၢၼ်းယိူင်းမၢႆ ၶွင်ပုတ်ႉထၵေႃးတမၽြႃး ၵဵဝ်ႇၸႃႇဢမိင်ႉၶျႃႉ ပၼ်ၶေႃႈၸိၼ် ပိၼ်ႇၸသီႇလႁႃႈပႃး ၸိူဝ်းၸႃႉႁဝ်းၶႃႈ ယူႇၼႂ်းလူၵ်ႈ လေႃးၵီႇယ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈ ႁူဝ်လမ်ၵိၼ်ၶဝ်ႈသၢမ်တႃႇ ၼင်ႇႁိုဝ်ႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေဢမ်ႇလႆႈၽိတ်းပိူင်ႁိူင်းၶိူင်း ဢၼ်ဝႃႈၼၼ်ႉၵေႃႈ ၶေႃႈပႃႇၼႃႇတိပႃႇတႃႇ ယိူင်းမၢႆ ၼင်ႇႁိုဝ်ၵူၼ်းလႄႈၵူၼ်းၼင်ႇၵၼ် တေဢမ်ႇလႆႈထုပ်ႉပေႃႉႁႅမ်ငႅၼ်း မူၺ်ႉပႅတ်ႈၸိူဝ်ႉၶိူဝ်းပီႈၼွင်ႉ မူၺ်ႉပႅတ်ႈၸိူဝ်ႉၶိူဝ်းၽႃႇသႃႇတေႃႇၵၼ်ၼႆလႄႈ ယိူင်းမၢႆဢွၼ်တၢင်းသုတ်းၵေႃႈ လွင်ႈၵူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၶုၵ်းၶူၼ်ႉဝူၼ်ႉ ႁူပ်ႉထူပ်းၺႃး ၸဝ်ႈႁဝ်းၶႃႈ ႁၼ်မႃးတင်းၼမ်ယဝ်ႉၼႆလႄႈ လႆႈမီးပၵ်းပိူင်ဝႆႉ ဢမ်ႇလီထုပ်ႉပေႃႉႁႅမ်ငႅၼ်း ၽူဝ်ဢမ်ႇလီႁႅမ်မေး မေးဢမ်ႇလီႁႅမ်ၽူဝ် ပေႃႈမႄႈလုၵ်ႈတေႃႇၵၼ်ၵေႃႈယဝ်ႉ ၸိူဝ်ႉၶိူဝ်းလဵဝ်ၵၼ်ၵေႃႈယဝ်ႉ တၢင်ႇၸိူဝ်ႉၶိူဝ်းၵေႃႈယဝ်ႉ ႁဝ်းတေယူႇလူၺ်ႈၵၼ်လႆႈ ဢဝ်တၢင်းမဵတ်ႉတႃႇဢီးလူတေႃႇၵၼ်ယဝ်ႉ တေယူႇလူၺ်ႈၵၼ်လႆႈ ၼၼ်ႉၶႃႈယဝ်ႉၼေႃႈ။ တေႁႅမ်ၵၼ်ငႅၼ်းၵၼ် ဢဝ်လၵ်းၼၵ်း ၶိူင်ႈတိုၵ်းၶိူင်ႈယိုဝ်း ၵဝ်ႁႅမ်မႂ်း မႂ်းႁႅမ်ၵဝ် ၵႂႃႇၵႂႃႇမႃးမႃး မၢပ်ႇမၢပ်ႇမႂ်မႂ် ၸၼ်ဢဝ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶိုၼ်ႈလုမ်းၵၼ် ၵူႈမိူဝ်ႈၵူႈဝၼ်းၼႆႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇပွင်ႇၸႅင်ႈလႅင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇ ၵိလေႇသႃႇ တၼ်ႇႁႃႇ တၢင်းၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼၼ်ႉ မၼ်းၵဵဝ်ႇလူၺ်ႈလွင်ႈ မၼ်းၽိတ်းပိူင်ႁိူင်းၶိူင်း ၼႂ်းပိၼ်ႇၸသီႇလႁႃႈပႃးသေလႄႈ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ပၢၼ်ၵူၼ်း ႁဵတ်းႁႂ်ႈလႆႈၽိတ်းပိူင်ႁိူင်းၶိူင်းၵႂႃႇ တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၵွပ်ႈပိူဝ်ႈလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်ၼႄႇ။ ၸႃႉၸိူဝ်းၼႆႉၵေႃႈ ၶေႃႈတီႈၼိုင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ႁႅမ်ငႅၼ်းတေႃႇၵူၼ်းလႄႈၵူၼ်းၼႄႇ ႁႅမ်ငႅၼ်းလွင်ႈဝေႇၼေႇယသတ်ႉတဝႃႇၼႄႇ ၸႃႉၸိူဝ်းၼႆႉ မိူၵ်ႈၵျၢမ်းထုပ်ႉပေႃႉႁႅမ်ငႅၼ်းတေႃႇၵၼ် ႁဵတ်းႁႂ်ႈတူၵ်းတၢင်းလူႉတၢင်းသုမ်းၼႄႇ။ ၶေႃႈဢတိင်ႇၼႃႇ ၶေႃႈတီႈသွင် မၢင်ၵေႃႉၵေႃႈ လၵ်ႉဢဝ်ၶူဝ်းလဵင်းပိူၼ်ႈၼႄႇ ဢုၵ်ႉၸႃႇပိၵ်ႉၸေးပိူၼ်ႈၼႄႇ ၵူတ်ႉဢဝ်ပိူၼ်ႈၼႄႇ ၵူတ်ႉဢဝ်ဢုၵ်ႉၸႃႇပိၵ်ႉၸေးပိူၼ်ႈၼႄႇ ၶေႃႈဢတိင်ႇၼႃႇ။ ၶေႃႈၵႃႇမေႇသု သေႃႇသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ၵူတ်ႉဢဝ်ၽူဝ်ဢဝ်မေးပိူၼ်ႈၼႄႇ ယႃႉတဝ်ႈၵဝ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈၵၼ်ၼႄႇ ၸႃႉၸိူဝ်းၼႆႉလူး။ မုသႃႇဝႃႇတ လႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းႁႂ်ႈပိူၼ်ႈလႆႈ မေႃးမေးၵၼ်ၵေႃႈ တႅၵ်ႇယၢႆႈၵၼ်ၼႄႇ ပႅတ်ႉလႅၼ်ပိူၼ်ႈၼႄႇ ၵိၼ်လႃႇထႁင်းပိူၼ်ႈၼႄႇ ပွင်ႉႁင်းပိူၼ်ႈၼႄႇ သိၵေႇသေႇၼေႇ သမ်ႇမုၵ်ႉယႃႉတေႃႇပိူၼ်ႈၼႄႇ ၼၼ်ႉၶေႃႈမုသႃႇဝႃႇတ ၸႂ်ႉဝႃႇၸႃႇၼမ်ႉၵႂၢမ်းတၢင်းတိမ်ႇ ၼႂ်းတၢင်းတိမ်ႇလီၶႃႈ။ မၼ်းပဵၼ်ၼင်ႇၼႆၶႃႈ။ သုရႃႇမေႇရယ လႆႈၵိၼ်သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ်ယဝ်ႉ ၸႂ်မိူၵ်ႈၸႂ်ၵျၢမ်းမႃးၼႄႇ ထုပ်ႉပေႃႉႁႅမ်ငႅၼ်းတေႃႇပိူၼ်ႈၼႄႇ ၽၢင်မေႃႈၽၢင်ဝၢၼ်ႇ ၽၢင်ႁိူၼ်းၽၢင်ယေး ၽၢင်ၽႅဝ်လုၵ်ႈ ဢုၵ်ႉၸႃႇပိၵ်ႉၸေး တင်းလုၵ်ႈတင်းမေး ယူႇၸွမ်းပေႃးဢမ်ႇလႆႈ ၵွပ်ႈဢီႈသင်ၵေႃႈၼႄႇ ၵွပ်ႈပိူဝ်ႈသုရႃႇပိၼ်ႇဢၵျၢင်ႉ တၢင်းၸၢတ်ႈပၢၼ်ၵူၼ်း ႁဵတ်းႁႂ်ႈၵႃႈၶၼ်တၢင်းပဵၼ်ၵူၼ်းယုပ်ႈယွမ်း။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမ ၽြႃးၸဝ်ႈႁဝ်းၶႃႈ ဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉ ပၼ်ပွင်ႇၸႅင်ႈလႅင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးပၢၼ်ၵူၼ်း ၽႂ်မၵ်းမၼ်ႈမၼ်ႈၵိုမ်းၵေႃႈ ဢလူဝ်ႇလူဝ်ႇ တႃႇတီႈတေလႆႈၵႂႃႇတူၵ်းထွင်ႇတူၵ်းၶွၵ်ႈ တႃႇတီႈတေလႆႈတူၵ်းတၢင်းယၢပ်ႇၵိၼ်း မၼ်းၵေႃႈမီးၶႃႈ။ ပေႃးၸိူင်ႉၼင်ႇၼၼ် ဢၼုမေႃးတၼႃႇသႃႇထုၸွမ်းၶႃႈၼႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃးမၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း တီႈႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ လႆႈသၢင်ႈတႃႇၼ လႆႈၵျၢင်ႉၵမ်သီႇလ လႆႈၶဝ်ႈၵမ်ႇမထၢၼ်းၽႃႇဝၼႃႇ ယူႇၵႂႃႇၵိၼ်ၵႂႃႇၵေႃႈ တၢင်းယူႇလီမၢၵ်ႈမီးၼႃႈၵၢၼ် ငိုၼ်းၶမ်းဢုၵ်ႉၸႃႇပိၵ်ႉၸေးႁူဝ် ယႃႇပေလႆႈႁိူတ်ႇႁၢင် ယႃႇပေလႆႈႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈလူလွမ်လုမ်းလႃး ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ လႆႈပဵၼ်တၵႃႇလီတၵႃႇမျၢတ်ႈ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၵဵဝ်ႇၸႃးမီးလုၵ်ႈလၢင်း ပဵၼ်လုၵ်ႈၸၢႆးၼႆၵေႃႈ ၶႅၼ်းတေႃႈႁႂ်ႈလႆႈပဵၼ်ပေႃႈၶမ်းမႄႈၸၢင်း လူင်ဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး တၼင်းၼူၺ်ႇဝၼ်းတိတ်ႉၼင်ႇၼႆၵေႃႈ လေႃႇမူၼ်ႈတူၼ်ႈၸႂ်ပၼ် ၸၢတ်ႈသႅင်တႆး ပဵၼ်တၼင်းၼူၺ်ႇဝၼ်းတိတ်ႉ တီႈ 19 ၼႂ်းလိူၼ်ႁူၺ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 12 ၶမ်ႈ လိူၼ် 11 ပွင်ႇဝႃႈ လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ လပ်းၵူပ်ႉ ပွင်ႇဝႃႈ လပ်း 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇလပ်းႁူပ်ႉထူပ်းၺႃး ဝၼ်းဢင်းၵႃႇ ဝၼ်းၵၢၼ်း တီႈ 21 ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းၸိူဝ်ႉၶိူဝ်းတႆး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ လပ်း မီးလိူၼ်မႂ်ႇၵေႃႈ တေမီးလိူၼ်မူၼ်း မီးလိူၼ်လွင်ႈၵေႃႈ တၵ်းတေလႆႈမီးလိူၼ်လပ်း။ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ ၽူႈမီးတၢင်းပၢႆးဝူၼ်ႉ ပၵ်းပိူင်လႄႈယိူင်းမၢႆ မင်ႇၵလႃႇလီ မင်ႇၵလႃႇမျၢတ်ႈ ၼင်ႇႁိုဝ်တေလီတေမျၢတ်ႈ တေတူဝ်တေတွၼ်း ၼင်ႇႁိုဝ်တေဢမ်ႇၶိုၼ်းမႃးယုပ်ႈယွမ်း တူၵ်းတုၵ်ႉၶ တၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆးၼၼ်ႉ လိူၼ်လပ်းပိူၼ်ႈလႄႇၵၼ် တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ပုၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇၼႄႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈလႂ်ၵေႃႈယဝ်ႉ တီႈပဵၼ်မင်ႇၵလႃႇ တႃႇႁဝ်းတေၸႃႉလူင်းမိုဝ်းႁဵတ်းႁႅၵ်ႈယဝ်ႉ ၼင်ႇႁဝ်းတေလီတေမျၢတ်ႈ တေတူဝ်တွၼ်းလႅၵ်ႈလၢႆႈ တင်းသၽႃႇဝပၢၼ်ပဵၼ်ၵူၼ်းလီ သေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၸိူဝ်ႉၶိူဝ်းတႆး တီႈပိူၼ်ႈလႄႇၵၼ်ၵေႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႇ လွႆးၵဵဝ်ႇဢိူၼ်ႈၵဵဝ်ႇပိူဝ်ႇပႅတ်ႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈတေလႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး တႆးပႅတ်ႇ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်းၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉတႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၽူႈမီးပၵ်းပိူင်လႄႈ ၽူႈမီးယိူင်းမၢႆၼၼ်ႉ ပိူၼ်ႈတေဢမ်ႇႁႂ်ႈပူၼ်ႉပႅတ်ႈၵႂႃႇလၢႆလၢႆ ပီႈၼွင်ႉႁဝ်းၶႃႈၼေႃႈ။ လိူၼ်မႂ်ႇၵေႃႈ ၵဵဝ်ႇၸႃးလိူၼ်လွင်ႈမႃး ပိူၼ်ႈၵေႃႈ ၶတ်းၸႂ်ၶတ်းသီ သုၵ်ႈသူၺ်ႇလၢင်ႉ ဢၼ်လႂ်ၵၢမ်ႇၸတႃႇဝႃႇသၼႃႇ မႃးႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင် တူၵ်းထွင်ယူႇၼႂ်း ဢယွႆႇၵႃႈႁိုဝ်ၵေႃႈယဝ်ႉ ၼင်ႇႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသုမ်း ၼၼ်ႉယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉၼွင်ႇတႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႉ 1387 ၶု ပီငူးဢွၼ်ႇၼႆႉၵေႃႈ ၵၢမ်ႇၸတႃႇဝႃႇသၼႃႇ ပိူၼ်ႈႁွင်ႉဝႃႈပဵၼ်ပီမႃႉၶမ်း ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ၵေႃႈသတိလွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ပေႃးႁဝ်းမေႃလူလွမ်လုမ်းလႃး မၢင်ၵေႃႉၵေႃႈ တေႁူပ်ႉထူပ်းၺႃး ပေႃးလႆႈလူႉႁၢႆတၢႆပႅတ်ႈၵၼ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉ ၽူဝ်ပေႃးလႆႈတၢႆပႅတ်ႈ မေး မေးပေႃးလႆႈတၢႆပႅတ်ႈၽူဝ် မၢင်ၵေႃႉ ပေႃႈမႄႈပေႃးလႆႈတၢႆပႅတ်ႈလုၵ်ႈလၢင်း လုၵ်ႈလၢၼ် လုၵ်ႈလၢၼ်ပေႃးလႆႈ ပၢႆႈတၢႆပႅတ်ႈလုၵ်ႈ တေႃႇပေႃႈတေႃႇမႄႈ မၢင်ၵေႃႉၼႆႉ ၵူၼ်းၵေႃႉလဵဝ် ႁႃလဵင်ႉပဵၼ်ႁႃႈၵေႃႉ 10 ၵေႃႉပုၼ်ႉ ၼႂ်းၼႃႈႁိူၼ်းၼႆႉ။ ၵမ်းလိုၼ်းသုတ်းမႃး ၵူၼ်းႁႃလဵင်ႉ ၵႂႃႇႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈလူႉႁၢႆတၢႆပႅတ်ႈ။ ၵမ်းၼၼ်ႉၵေႃႈ ၼႃႈႁိူၼ်းၵေႃႈ မီးဢၶႃႈ တႅၵ်ႇယၢႆႈဢၶႃႈ။ ၵေႃႉၼိုင်ႈၵေႃႈ ပၢႆႈၵႂႃႇယူႇၵျွင်း ၵေႃႉၼိုင်ႈၵေႃႈ ပၢႆႈၵႂႃႇႁဵတ်းၸဝ်ႈယသေႉႁေ ၵေႃႉၼိုင်ႈၵေႃႈ ပၢႆႈဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇတၢင်းၼႃႈ ၵမ်းမၼ်းတေပဵၼ်လႆႈ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းဢမ်ႇႁၼ်တၢင်းဢယေးယႂ်ႇ လွင်ႈၸႃႉၸိူဝ်းၼႆႉ ႁဵတ်းၵႂႃႇႁဵတ်းမႃး ၶိူဝ်းပေႃႈၶိူဝ်းမႄႈၵေႃႈ တႅၵ်ႇၽႄတႅၵ်ႇယၢႆႈၵၼ်ၵႂႃႇ ဢမ်ႇပဵၼ်မုၵ်ႉပဵၼ်ၵေႃ ဢမ်ႇပဵၼ်ႁေႃပဵၼ်ႁိူၼ်း ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈႁၼ်တၢင်းဢယေးယႂ်ႇ ပၢႆဢမ်ႇပေႃးမွင်တီႈမွင်တၢင်းမွင်ၼႃႈႁိူၼ်း ၵူၼ်းပဵၼ်သိပ်းပုၼ်ႉ ပႂ်ႉထႃႈၵိၼ်ၵူၼ်းၵေႃႉလဵဝ် ၸိူဝ်းၼႆႉ ဢလူဝ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူင်ႉၼင်ႇဝႃႈ ၵူၼ်းၵေႃႉလဵဝ်ၼၼ်ႉ မၼ်းၵေႃႈမီးမၢၵ်ႇႁူဝ်ၸႂ်လူး။ မၼ်းၵေႃႈမီး ၵႃႇယ ဝၸီႇ မၼေႃးၵမ်ႇလူး။ ၵူၼ်းၵဝ်ၵေႃႉ 10 ၵေႃႉ ပႂ်ႉထႃႈၵိၼ်ၵူၼ်းၵေႃႉလဵဝ်။ ယဝ်ႉၵေႃႈ ပေႃးၵူၼ်းၵေႃႉလဵဝ်ၼၼ်ႉ ဢမ်ႇမီးတၢင်းဢဵၼ်ႁႅင်း တၢင်းတူဝ်ၸႂ် ပၢႆးဝူၼ်ႉ မိူဝ်ႈလႂ်မႃး ႁဵတ်းၵႂႃႇႁဵတ်းမႃး လႆႈႁူပ်ႉထူပ်းၺႃး ၽေးၶဵၼ်ဢၼ်ႇတရႄႇ။ ၵူၼ်းၵဝ်ၵေႃႉ 10 ၵေႃႉၼႆႉၵေႃႈ တူၵ်းတၢင်းယၢပ်ႇၵိၼ်း။ ဢမ်ႇလႆႈၵိၼ်ၼႂ်းလုင်းလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈၵိၼ်လႆႈယမ်ႉ မၼ်းပဵၼ်ၼင်ႇၼႆၶႃႈၼေႃႈ။ မိူၼ်ၼင်ႇ မွင်ၵၢၼ်ႇမွင်ၵျွင်း ႁဵတ်းၸိူင်ႉႁိုဝ် ဢရိယသင်ႇၶႃႇ သြႃႇသမႃးၸဝ်ႈႁဝ်း ၽူႈၵွၼ်းၵျွင်း ပိူၼ်ႈထိုင်ပႃးဢဝ် ၸဝ်ႈသၢင်ႇၸဝ်ႈၸၢင်း ဝႆႈၽြႃးၵူႈၶမ်ႈၵူႈၼႂ် ၸႃႉၸိူဝ်းၼႆႉ ပိူၼ်ႈထပ်ႈထႅင်ႈ ၵုသူဝ်ႇပႃႇရမီႇၶွင်ၸဝ်ႈႁဝ်းၶႃႈ။ ပိူၼ်ႈထိုင်လႆႈဝႆႈၽြႃးၵူႈၶမ်ႈၵူႈၼႂ် ၵၢင်ၼႂ်မိူင်းလႅင်းမႃးၵေႃႈ ပိူၼ်ႈဢွၵ်ႇၸႃႇၵႃႉ ဢွၵ်ႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပိူၼ်ႈဢွၵ်ႇႁပ်ႉတုင်းဢဝ် ၶဝ်ႈသွမ်းၽၵ်းသွမ်း ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉသၢႆၽၼ်း တၢင်းပဵၼ်ၵူၼ်း မၼ်းပဵၼ်ၼင်ႇၼႆၶႃႈ။ ႁဝ်းၶႃႈပဵၼ်ၵူၼ်းလမ်ၵေႃႈ ပေႃးပဵၼ်လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ။ တႃႇႁဝ်းၶႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ယူႇၼႂ်းတီႈလႂ်ၵေႃႈ ႁႂ်ႈႁဝ်းၶႃႈပူၼ်ႉၵႂႃႇလႆႈ ပဵၼ်ၼင်ႇၼႆၶႃႈၼေႃႈ။ မွင်တီႈမွင်တၢင်း ပေႃးလႆႈတူၵ်းတၢင်းလူႉတၢင်းသုမ်းယဝ်ႉ ၸင်ႇၵွႆႈႁူႉၸၵ်းမႃး ၵီႇလိတ်ႈၵႄႈၶႆမူၼ်ႉမႄး။ ပေႃးလႆႈသုမ်းၽူဝ်သုမ်းမေး ပေႃးလႆႈသုမ်းဢုၵ်ႉၸႃႇပိၵ်ႉၸေးယဝ်ႉ ၸင်ႇၵွႆႈၶုၵ်းၶူၼ်ႉဝူၼ်ႉလႆႈ။ မွင်ၵေႃႉလႆႈသုမ်းယဝ်ႉၵေႃႈ ၶုၵ်းၶူၼ်ႉဝူၼ်ႉဢမ်ႇလႆႈ မၼ်းၵေႃႈမီး။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းလႆႈႁႄႉၵင်ႈၵႅတ်ႇၶႄဝႆႉဢွၼ်တၢင်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ်ၵေႃႈ ၼင်ႇႁိုဝ်တေလႆႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ ၼင်ႇႁိုဝ်တေဢမ်ႇလႆႈလူႉသုမ်း။ ႁဵတ်းဢီႈသင်ၵေႃႈ တေႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ လုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း။ ဢလူဝ်း ပၢၼ်ပဵၼ်ၵူၼ်းၼႆႉ မၼ်းၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလိုမ်းၶႃႈ ဢင်းၵႃႇတီႈ 21 တႆးပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ။ ပွၵ်ႈတေႃႇႁူး ဝၼ်းပုတ်ႉ တီႈ 22 လိူၼ် 12 မႂ်ႇၶိုၼ်ႈ 1 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈပွင်လွၵ်းၵၼ်ၶိုၼ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်းသေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ပူႇၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မႃးဝႆႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 19 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး လိူၼ် 11 လွင် 12 ၶမ်ႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ လိူၼ် 11 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼႆလႄႈ မိူဝ်ႈၼႆႉပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈၶႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႈ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းၶိတ်းတူၵ်းၽင်ႇႁိုၵ်းၽင်ႇႁူၺ်းဝႃႈ ၵမ်းၺႃးၽႃႉၽႃႇတၢႆဝႃႈ ၵမ်းလႆႈတူၵ်းတၢင်းလူႉတၢင်းသုမ်းဝႃႈ ၵမ်းၸူၼ်ပူႇပၢတ်ႇမႃးၸီႉၺွပ်းၵိၼ်ဝႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ ၶွင်တႄႉတႄႉၼၼ်ႉ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်ႈပႅင်ႇ ၸေႇၸုင်ႇယဝ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸိူဝ်းၸႃႉတေပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ တေႁူမ်ႁွမ်းပွင်းပွႆးၵထိင်ႇ တေလူႇၽြႃး တေသၢင်ႈၽြႃး တေၽိတ်ႈပၢင်းၽြႃးပဵၼ်ၸဝ်ႈ မႃးၵူဝ်းၵႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈဢေႃႈၼေႃႈ။ လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇလိူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ပူႇၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်း ဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၼႆႉ တေသပ်းလႅင်းၼႄပၼ် ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉ သိုဝ်ႉႁိူၼ်းသိုဝ်ႉယေး ပုၵ်းႁိူၼ်းမႂ်ႇၵၼ်ယဝ်ႉ ယဝ်ႉ ယႃႇၶႄၶႃ ပေႃႈၸေးလေး ပႂ်ႉထႃႈလိူၼ် 12 တေၶိုၼ်ႈႁိူၼ်းမႂ်ႇၶႃႈ။ ၶိုၼ်ႈယူႇဢေႃႈၶႃႈ ၵူၺ်းၼႃႇ ပႆႇလႆႈၽိတ်းပၢင်း ၸဝ်ႈသၢင်ႇၸဝ်ႈၸၢင်းမႃး မဵတ်ႉတႃႇမင်ႇၵလႃႇ ၽတ်းၵမ်ႇၽဝႃႇဢေႃႈ လႆႈၶႃႈ။ မိူဝ်ႈၼႆႉ တေသပ်းလႅင်းၼႄပၼ်ၶႃႈ သျႄးပၼ်ၼမ်ၼမ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းဝဵင်းၶုၼ်ယူမ်း ယူႇယၢၼ်ၵႆၵၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈ တေပုၵ်ႉၸေႃႇၵူဝ်းၵႂႆႇတႆႈပၼ် လိူၼ် 11 လပ်း လိူၼ် 12 မႂ်ႇတႆႈဢဝ်ၼေႃႈ။ ဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃဢေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈလိမ်းမႄႈတႅင်ၶႃႈဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃး ယူႇၽၢႆႇလဵဝ်ၵၼ်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းၽွင်းယၢမ်းလိူၼ် 11 လွင်ႈ ဝၼ်းလီဝၼ်းထုၼ်း ဢမ်ႇမီးဢေႃႈၶႃႈ။ ပီႈၼွင်ႉႁဝ်းၶႃႈ တေမီးၵေႃႈ လိူၼ် 12 မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တႆးတဵၼ်းဝၼ်းလႂ်လီၶႃႈ။ ဝၼ်းဢင်းၵၢၼ်း တီႈ 21 တႆႈ 8 ဝၼ်းပွၵ်ႈတေႃႇႁူး တီႈ 22 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၼႃႇ တႆႈဢဝ်ၼေႃႈ။ ဢေႃႈၶႃႈ ၶႃႈ ဝၼ်းဢင်းၵၢၼ်းၼေႃႈ။ ဝၼ်းဢင်းၵၢၼ်း တႆႈ 8 ဝၼ်းပွၵ်ႈတေႃႇႁူး ဝၼ်းပုတ်ႉၼၼ်ႉ တႆႈဢဝ်ၶႃႈလုၵ်ႈၼေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵမ်ၶႃႈ။ ၵူဝ်းၵႂႆႇတႆႈတႃႇသေႇ ဝၼ်းလိူၼ်လပ်းၼၼ်ႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တင်းၽူဝ်တင်းမေးၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ ယူႇလီၵိၼ်ၼွၼ်း ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်းတွၼ်း မႂ်ႇသုင်လုၵ်ႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ပေႃႈၶႃႈ ၶႃႈယွၼ်းထၢမ်ပေႃႈဝႃႈ တီႈဢၼ်လုၵ်ႈပႆပူႇၸႃႇတဵၼ်းမႃး လႄႈၵေႃႈ ပိူၼ်ႈၶဵၼ်တၢင်းပၢႆလူင်း ၶဵၼ်တၢင်းငဝ်ႈၶိုၼ်ႈၼၼ်ႉၶႃႈ ၵေႃႈလိုမ်း။ ဢေႃႈ တႅမ်ႈတႅဝ်တၢင်းပၢႆ ၵႂႃႇတၢင်းငဝ်ႈလုၵ်ႈၼေႃႈ။ ဢေႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ဢၢၼ်ႇဝတ်ႉၽြႃးသိင်ဢေႃႈ။ လႆႈ လႆႈ ဢဝ်လႅမ်ႈ ဢၢၼ်ႇ လႄႈၵေႃႈ ဢဝ်မွၵ်ႇလၢႆလူင်ၶဝ်ၵေႃႈၼၼ်ႉပေႃႈ။ ႁႃႈလူင်ၶႃႈ မွၵ်ႇႁႃႈလူင်ၶႃႈ။ ဢေႃႈ။ မွၵ်ႇႁႃႈလူင် တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈႁႃႈလႅမ်ႈၼႆၼေႃႈ။ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢၼ်တႆႈဝၼ်းလႂ်ၶႃႈၼၼ်ႉပေႃႈ။ တႆႈ 8 ပေႃႈ တႆႈ 8 ဝၼ်းတီႈ 21 ၶႃႈ။ ဢေႃႈ တႆႈ 8 ဝၼ်းတီႈ 21 ယဝ်ႉ တႆႈဢွၵ်ႇဝၼ်းတီႈ 22 ၼႆၼေႃႈ။ ဢေႃႈ ဢေႃႈၶႃႈ ႁႂ်ႈပဵၼ်မွၵ်ႇယၢင်ႇၶႃႈၼၼ်ႉပေႃႈ။ ပေႃးပဵၼ်မွၵ်ႇသီၶၢဝ်လႆႈၶႃႈ မွၵ်ႇတေဝၢၼ်ႇၼႆႉ မွၵ်ႇၶဝ်ႈတႅၵ်ႇၼႆႉ ၸိူဝ်းၼႆႉလႆႈသဵင်ႈလုၵ်ႈ မွၵ်ႇႁဵဝ်းငိုၼ်းၼႆႉ ၸိူဝ်းၼႆႉလႆႈသဵင်ႈၼေႃႈ။ ဢေႃႈ ဢေႃႈ တီႈပဵၼ်မွၵ်ႇ 12 လိူၼ် တီႈပဵၼ်သီလိူင်ၵပ်းသီၶၢဝ် ႁဝ်းလိူၵ်ႈဢဝ်ပဵၼ်သီၶၢဝ် ဢွင်ႇတေလႆႈၶႃႈၼၼ်ႉ။ လႆႈဢေႃႈ လႆႈၶႃႈ လႆႈၶႃႈ လႆႈၶႃႈ။ ဢေႃႈ ၶေႃႁႂ်ႈပဵၼ်မွၵ်ႇသီၶၢဝ်ၵူၺ်းၼေႃႈ ပေႃႈၼေႃႈ။ ႁႂ်ႈပဵၼ်မွၵ်ႇသီၶၢဝ် ယႃႇပဵၼ်မွၵ်ႇတေဝၢၼ်ႇၼေႃႈ။ ဢဝ် ယႃႇပဵၼ် ဢေႃႈ ၼၼ်ႉၼႃႇ ႁႂ်ႈမၼ်းပဵၼ်မွၵ်ႇတေဝၢၼ်ႇၼေႃႈ။ ဢမ်ႇၼၼ်ၵေႃႈ ဢေႃႈၶႃႈ ပဵၼ်မွၵ်ႇဢီႈသင်ၵေႃႈလႆႈ တီႈမၼ်းပဵၼ်ၶၢဝ်ၼႃႇ။ ဢေႃႈၶႃႈ ဢေႃႈၶႃႈ လၢႆလူင်ၶႃႈၵေႃႈပေႃႈ။ ႁႃႈလူင်ၶႃႈ ဢေႃႈ ယႃႇႁႂ်ႈမၼ်းပဵၼ်မွၵ်ႇၸမ်ႇပေႇၵူၺ်းၶႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ ၶႃႈ မွၵ်ႇႁႃႈလူင် တဵၼ်းႁွမ်ႁႃႈလႅမ်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈလုၵ်ႈ။ ဢေႃႈၶႃႈ တႆႈတၢင်းပၢႆလူင်းႁႃတၢင်းငဝ်ႈၼေႃႈ ပေႃႈၼေႃႈ။ ၸႂ်ႈယဝ်ႉၶႃႈ တႅမ်ႈတင်းသွင်လႅမ်ႈၼႃႇ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဝႃႈႁိုဝ်လုၵ်ႈ။ ၼႂ်းလိူၼ်ၼႆႉ ပေႃးႁဵတ်းၶွၵ်ႈမူၼႆႉ ဝၼ်းလႂ်လီၶႃႈပေႃႈ။ တေႁႅၵ်ႈႁဵတ်းၼႆၼႄႇ။ ဢေႃႈၶႃႈ။ ၸဝ်ႈၶွင်မၼ်းဝၼ်းဢီႈသင်လႃႇ။ ၶဝ်ပဵၼ်ၵူၼ်းဝၼ်းၽတ်း ၽူဝ်ၶႃႈပဵၼ်ၵူၼ်းဝၼ်းဢင်းၵၢၼ်းဢေႃႈ။ 23 24 လႆႈလီလုၵ်ႈ။ ဢေႃႈ 23 24 ၶႃႈၼေႃႈ။ 23 24 ယူႇတၢင်းလႂ်လုၵ်ႈ။ ယူႇမႄႈဢၢႆးဢေႃႈပေႃႈ။ မႄႈဢၢႆးၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ပုၵ်ႉၸေႃႇတဵၼ်း ပေႃႈႁဝ်းတီႈ ဢီႈသင် ၼႃႈတေႃးသလွင်ႇဢေႃႈပေႃႈ။ ဢေႃႈ တီႈသႅင်ပီႈၼွင်ႉလႃႉ ပီႈၸၢႆးၶမ်း။ ဢေႃႈ မႅၼ်ႈဢေႃႈ မႅၼ်ႈဢေႃႈ။ ပုၵ်ႉၸေႃႇၵူၵ်းၵႆႇတီႈၼၼ်ႈ ယဝ်ႉၵေႃႈ လႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ ဝၼ်းတေႁဵတ်းၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းထီႉ 23 လႄႈ 24 လုၵ်ႈ။ ဢေႃႈ 23 လႄႈ 24 ၶႃႈၼေႃႈပေႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းမႃးၶႃႈပေႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ပေႃႈ ၶႃႈ ၶႂ်ႈယွၼ်းထၢမ်မႃးၼႆႉၼင်ႇ ဝၼ်းလီမီးဝၼ်းလႂ်ၽွင်ႈၶႃႈ ၶႃႈတေၵၢင်လုၵ်ႉၶိုၼ်ႈဢေႃႈ။ ၸၼ်ၼႆႉ ဝၼ်းသဝ် ထီႉ 18 ၼႆႉ ၶႅမ်ႉၼႃႇလုၵ်ႈ။ ဝၼ်းထီႉ 18 ဝၼ်းထီႉ 22 ၼႃႇ 22 23 24 ၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ တၢင်းလမ်းပူၼ်းဢေႃႈ။ လမ်းပူၼ်းၼႆႉ ပိူၼ်ႈပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ လၢၼ်ၸဝ်ႈမႄႈဢေႃႈၶႃႈ။ လၢၼ်ၸဝ်ႈမႄႈၼေႃႈ။ လုၵ်ႈဝၼ်းသင်လႃႇ လုၵ်ႈတူဝ် လုၵ်ႈဝၼ်းသင်။ ဝၼ်းသဝ်ဢေႃႈ။ ဝၼ်းၸၼ်ၼႆႉ ဝၼ်းသဝ် ယႃႇပေၸႂ်ႉသီၶဵဝ် ပိူၵ်ႇမၢၵ်ႇၸွၵ်းၼႃႇ။ ဢေႃႈၶႃႈ။ ၽူဝ်ႁဝ်း လုၵ်ႈဝၼ်းသင်လႃႇ။ ၽူဝ်ဝၼ်းသဝ် မီးဝၼ်းတိတ်ႉဢေႃႈ။ သဝ်လႄႈတိတ်ႉ တိတ်ႉလႄႈသဝ်။ ဢူဝ်ႈ ၸႂ်ႉသီၶၢဝ် လေႃးလႅင်လႅင် လေႃးၶၢဝ်ၶၢဝ် ယူဝ်းယူဝ်း လႅင်ယူဝ်းယူဝ်း ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်း။ မႂ်ႇသုင်လုၵ်ႈ ယိၼ်းလီလုၵ်ႈ မႂ်ႇသုင်။ ၶႃႈ မႂ်ႇသုင်ၶႃႈ။ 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 ဢေႃႈ တႅမ်ႈဝႆႉလႄႈ တေလၢတ်ႈၼႄပၼ်ၶႃႈ တီႈတွင်ႈထၢမ်ဝႆႉၼၼ်ႉၼေႃႈ။ ဢေႃႈၶႃႈ။ ပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 17။ ဢေႃႈ 17 ၶႃႈၼေႃႈ။ ဝၼ်းၸၼ် ထီႉ 17 လိူၼ်တုလႃးၶူမ်း။ ဢေႃႈၶႃႈ ဢေႃႈၶႃႈ။ 2520။ 2520 ၶႃႈၼေႃႈ။ ဢလူဝ်း ယၢမ်းမိူဝ်ႈၼႆႉ ပေႃးလီတူၺ်းလူး။ ဢေႃႈ မႅၼ်ႈ ဝၼ်းမိူဝ်ႈၼႆႉ လီလီၶႃႈၼၼ်ႉၼေႃႈ။ 2520 ပီငူးဢွၼ်ႇၼႃႇ။ ပီငူးဢွၼ်ႇ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ တွင်းဝႆႉလီလီၼႃႇ။ ဢေႃႈၶႃႈ ဢေႃႈၶႃႈ။ တွင်း ဢေႃႈ ၸူမ်းၼႃႇၶႃႈ ၶႃႈတေလႆႈတွင်းဝႆႉ ပေႃးဝႃႈ ဢၼ်ပေႃးၶႃႈတႆႈတဵၼ်း ၶႃႈတေလႆႈတႅမ်ႈႁႂ်ႈမၼ်းမၢၼ်ႇႁႂ်ႈၼႆဢေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ပဵၼ်လိူၼ် 11 မႂ်ႇ 5 ၶမ်ႈၼၼ်ႉၼႃႇ။ ဢေႃႈၶႃႈ။ ၼၼ်ႉၼႃႇ ဢဝ်ၼင်ႇၼႆ တႅမ်ႈသႂ်ႇၼင်ႇၼႆၼႃႇ ႁႂ်ႈၵူဝ်းၵႆႇတႆႈ ႁႂ်ႈမၼ်း 17 တုလႃးၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ဢႃႈ ၸွင်ႇပေႃႈမႄႈႁဝ်းမီးဢေႃႈႁိုဝ်။ ပေႃႈမႄႈတႄႉ လူႉဢေႃႈ။ လူႉ ယႃႇပေလိုမ်းၶမ်ႈၸူဝ်ႈၼႃႇ ၶမ်ႈၸူဝ်ႈၵေႃႈ ဢၼ်ၼႆႉ သူးတွင်းတိူင်ႇၵုင်ႇပေႃႈၵုင်ႇမႄႈႁေၼႃႇ။ ဢေႃႈၶႃႈ။ ဢေႃႈၶႃႈ။ ႁဝ်းလႆႈႁူႉတႅတ်ႈၼႅတ်ႈတႅတ်ႈတေႃးဝႃႈ ပဵၼ်ဝၼ်းၵိူတ်ႇမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလူး ၸူမ်းၸွမ်း မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢေႃႈ ဢၼ်ၼႆႉ ဢေႃႈ လုၵ်ႈဝႃႈ လုၵ်ႈၶႂ်ႈလႆႈတၢမ်တႄးၼႃႇ ပေႃႈ လုၵ်ႈပႆႇပူႇၸႃႇမႃး မိူဝ်ႈၵၢင်ဝၼ်းၶႃႈ ဢၼ် တေတႆႈပႅတ်ႈဝၼ်းလႂ်ၶႃႈၼႃႇ။ တႆႈပႅတ်ႈဝၼ်းဢင်းၵၢၼ်း ထီႉ 21 လိူၼ် 11 လပ်းၶႃႈ။ ယဝ်ႉၵေႃႈ တႆႈဢဝ်ဝၼ်းပွၵ်ႈတႃႇႁူး ဝၼ်းပုတ်ႉ ထီႉ 22 လိူၼ် 12 မႂ်ႇ 1 ၶမ်ႈၼေႃႈ။ ဢေႃႈ ပဵၼ်လုၵ်ႈဝၼ်းတၢင်းၼူၺ်ႇၵပ်းတၢင်းလႃႇဢေႃႈ။ ဢမ်ႇပဵၼ်သင် တႆႈလီၼႃႇၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈပႃး ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဝတ်ႉၽြႃးသိင်ၶႃႈ။ လႆႈယူႇတၢင်းလႂ်လႃႇ ၵဵင်းမႆႇၼႆႉၶႃႈ။ ဢၼ်ယူႇႁၢင်လူင်ဢေႃႈ။ လႆႈ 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 ၵူဝ်းၵႆႇတႆႈၵၼ် သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မီးတၢင်းၽဵင်ႇပဵင်း မႅတ်ႉတႃႇဢီးလူတေႃႇၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ ယိၼ်းလီလူး မႂ်ႇသုင်ၶႃႈပေႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင်သြႃႇ သမႃႇၶူးဝႃးၸဝ်ႈႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် သတ်ႉထႃႇ ၸေႇတၼႃႇ တေႃႇ ၶွင်ၵူဝ်းၵွႆႇ ၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်လႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၼင်ႇသၼ်ႇတႃႇၵၢင်ၸႂ် တီႈပၢတ်ႉထၼႃႇ တီႈလႆႈၵႂႃႇပုၵ်ႈၸေႃႇမႃး ၵူဝ်းၵွႆႇသူးတွင်းတိူင်ႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်ၼႂ်းဝဵင်းၵေႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းတႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈၼေႃႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်းၶႃႈၼၼ်ႉ ၵမ်ႈၼမ်ၼမ် ၵိူတ်ႇမႃးႁူပ်ႉထူပ်းၺႃး ၼပ်ႉယမ်တေႃႇပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁဝ်းၶႃႈ တီႈႁဵတ်းမႃးႁႃလႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ မီးငိုၼ်းမီးၶမ်းယဝ်ႉၼႆၵေႃႈ ၼင်ႇႁိုဝ်တေမီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တေမီးတၢင်းမၼ်ႈၵိုမ်း ဢၼ်ဝႃႈၼၼ်ႉၵေႃႈ တီႈသေႇႁူဝ်ၼွၼ်း တီႈလိုဝ်ႈတီႈၵၢၼ် တီႈယူႇတီႈၵွၼ်းတီႈၼွၼ်း ပၢၼ်ပဵၼ်ၵူၼ်းႁဝ်း ၶိူဝ်းတႆးႁဝ်း ဢွၼ်တၢင်းတီႈတေ တေၸႃႉၵေႃႇတင်ႈ ပုၵ်းတင်ႈ ၵေႃႇတင်ႈ ပုၵ်းတင်ႈ ယဝ်ႉ ၶိုၼ်ႈယူႇႁိူၼ်းမႂ်ႇ တေၸႃႉၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈၼပ်ႉတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း တေပုၵ်းႁိူၼ်းမႂ်ႇၼႆႉ ၶိုၼ်ႈယူႇႁိူၼ်းမႂ်ႇၼႆႉ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ ၼင်ႇပၢတ်ႈၼိုင်ႈၶႃႈ။ ၼႂ်းဝႃႈ ပိူၼ်ႈၵေႃႈဢမ်ႇလႄႉၵၼ်ပုၵ်းႁိူၼ်း ဝႃႈၶိုၼ်ႈယူႇႁိူၼ်းမႂ်ႇ ပိူၼ်ႈလႄႉၵၼ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼင်ႇပၢတ်ႈသွင် ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ လိူၼ်ၵိၵ်ႉၶႃႈ လိူၼ်ၸဵင် လိူၼ်သၢမ် လိူၼ်ႁႃႈ လိူၼ်ၸဵတ်း လိူၼ် 11 ပိူၼ်ႈလႄႉၵၼ်လႃးလႃး လိူၼ်ၵိၵ်ႉ ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈသၢမ် ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တေၸႃႉပုၵ်း ႁူပ်ႉထူပ်းၺႃးဝၼ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼင်ႇပၢတ်ႈသီႇ ပိူၼ်ႈတေလႄႉၵၼ်ငိူင်ႉဝႄႈ တႃႇဝုၼ်ႇပုၼ်ႈၽွၼ်း တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၼႆႉ ၼႂ်းၸဵတ်းလုၵ်ႈဝၼ်းပႅတ်ႈယႃႇႁူႉၼႆႉ ပိူၼ်ႈၵေႃႈတေလႄႉၵၼ်ငိူင်ႉဝႄႈ ဝၼ်းတၼင်းလႃႇ ဝၼ်းၸၼ် ဝၼ်းဢင်ႇၵႃႇ ဝၼ်းၵၢၼ်း ဝၼ်းပုတ်ႉထႁူး ဝၼ်းပုတ်ႉၶႃႈ။ ယဝ်ႉၵေႃႈ ပၢႆပေႃး ဝၼ်းလႂ် ၼင်ႇပၢတ်ႈႁႃႈ မၼ်းပဵၼ်မူၺ်ႉ မူၺ်ႉလွင်ႈႁိူၼ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေဢမ်ႇလႄႉၵၼ်တေၸႃႉပုၵ်း။ ဢမ်ႇၼၼ် တၢင်းတီႈဢမ်ႇလီ ၼင်ႇပၢတ်ႈႁူၵ်း တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈႁိူၼ်းၼႆလႄႈ ဝၼ်းၼၼ်ႉ ပိူၼ်ႈၵေႃႈတေဢမ်ႇလႄႉၵၼ်တေၸႃႉပုၵ်းႁိူၼ်းမႂ်ႇ။ ဢၼ်ယဝ်ႉၵေႃႈ ၼင်ႇပၢတ်ႈၸဵတ်း ၼႂ်းပီလႂ် တၢင်းတီႈဢမ်ႇလီ မၼ်းတူၵ်းယူႇၼႃႈၽၢႆႇတၢင်းလႂ် ၸိူင်ႉၼင်ႇ ၼႂ်းပီၵေႃးၸႃႇ 1387 ၶုၼႆႉ တၢင်းတီႈဢမ်ႇလီ မၼ်းတူၵ်းယူႇၼႃႈၽၢႆႇတၢင်းႁွင်ႇဝၼ်းဢွၵ်ႇ ၸဵင်ႇႁွင်ႇဝၼ်းဢွၵ်ႇၼႆလႄႈ လုၵ်ႈလၢင်းတေလူင်းႁိူၼ်းၵႂႃႇ တေၵႂႃႇပုၵ်းႁိူၼ်း ၽၢႆႇၸဵင်ႇႁွင်ႇဝၼ်းဢွၵ်ႇ ၶွင်ႁိူၼ်းပေႃႈမႄႈ ပိူၼ်ႈဢမ်ႇလီႁဵတ်းလႃးလႃး လူင်းႁိူၼ်းၵႂႃႇ ပေႃႈမႄႈဢမ်ႇယူႇလီ ပေႃႈမႄႈလူႉႁၢႆတၢႆပႅတ်ႈ လုၵ်ႈလၢင်းႁဵတ်းဢမ်ႇတေႃႇၵေႃႇဢမ်ႇမၢၼ် ၺႃးၽူဝ်ဢမ်ႇလီ ၺႃးမေးဢမ်ႇလီ လုၵ်ႈလၢင်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၼၼ်ႉၼေႃႈ။ တၢင်းတီႈဢမ်ႇလီ ၼႂ်း 1 ပီၼႆႉ မၼ်းတေလႆႈၶၢႆႉၵႂႃႇယူႇၸွမ်းၸဵင်ႇၼၼ်ႉၼႄႇ ၼႃႈၽၢႆႇၼၼ်ႉၼႄႇ ၼႃႈၽၢႆႇၼႆႉၼႄႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆပေႃးပိူၼ်ႈတေလႄႇၵၼ်တွင်ႈထၢမ် တေႃႇသြႃႇသမႃးၸိူဝ်းၸႃႉ ပိူၼ်ႈမေႃၼပ်ႉသွၼ်ႇတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်လုၼ်း လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ တၵ်းတေလႆႈမီးဝၼ်းလီဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈဝၼ်းမၢၼ်ႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈတွင်ႈထၢမ် ပေႃႈၸေးလေးလၢတ်ႈၶေႃႈသီႇမိူဝ်ႈၵႆႈ တၼင်းလႃႇ ဢင်ႇၵႃႇ ပုၵ်ႉတေႃႇႁူး ဝၼ်းပုတ်ႉ ပိူၼ်ႈဢမ်ႇလႄႇၵၼ်ပုၵ်း ဢမ်ႇလႄႇၵၼ်ၶိုၼ်ႈ ၸႂ်ႈၶႃႈႁိုဝ်။ ၸႂ်ႈဢေႃႈ။ ၵူၺ်းၼႃႇဝႃႈ ၼႂ်းတင်းမူတ်းတင်းသဵင်ႈၸႃႉၸိူဝ်းၼႆႉ ၶေႃႈလႂ်ၶေႃႈၼိုင်ႈ ပေႃးၵႂႃႇသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၶဝ်ဝႃႈဢွၵ်ႇဝႃႈ ၽြႃးပဵၼ်ၸဝ်ႈၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႉၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇၵႂႃႇ ဢလူဝ်း ဢၼ်ၼၼ်ႉလိူၼ်မူၼ်း ဢႃႇၼႃႇလိူၼ်မူၼ်းၼႆႉ လိူၼ်မူၼ်းတဵမ်ႁူၺ်ႇ မၼ်းလႅင်းသႂ် ပေႉၵူႈသမ်ႇၵူႈလွင်ႈ မိူၼ်ၼင်ႇလိူၼ် 12 တေၵႂႃႇမူၼ်း ၺႃးဝၼ်းတီႈ 5 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပုၵ်ႉတေႃႇႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႇတီႈ 11 လိူၼ် 12 မူၼ်းၼႆႉ ၶိုၼ်ႈယူႇႁိူၼ်းမႂ်ႇလႆႈ ပုၵ်းႁိူၼ်းမႂ်ႇလီ ၵွပ်ႈဢီႈသင် ၵွပ်ႈပိူဝ်ႈၺႃးလိူၼ်မူၼ်း ဢၼ်ၼႆႉ ယႃႇပေၼွင်ႇတႃႉၼႃႈ ပီႈၼွင်ႉႁဝ်းၶႃႈ သပ်းလႅင်းၼႄပၼ်ၼင်ႇၼႆ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃး ဝၼ်းၽိတ်ႈဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ ဝၼ်းၽိတ်ႈ 13 ၶမ်ႈ ဝၼ်းၽိတ်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး လိူၼ်မူၼ်းလိူၼ်လပ်း ပိူၼ်ႈလႄႇၵၼ်တႄႇၼႃႈႁိူၼ်းလႃးလႃး ၸႃႉၸိူဝ်းၼႆႉ ပိူၼ်ႈလီၵၼ်ငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇ ၺႃးဝၼ်းသိၼ်ဝၼ်းၽြႃး ဝၼ်းၽိတ်ႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼေႃႈ။ သပ်းလႅင်းၼႄပၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇလႆႈ တီႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၶိုၼ်ႈယူႇႁိူၼ်းမႂ်ႇၶႃႈၼႃႈ ၶိင်းသထေး ၼၢႆးသထေး ၽူဝ်မေး ၸွႆႈၵၼ်ႁဵတ်းဢၢင်ႈသၢင်ႈပွင် တုၵ်ႉၶႁူမ်ႈၶီ မီးႁူမ်ႈၸမ် တေႁပ်ႉၶၢမ်ႇၽွၼ်းလီၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ်ၼေႃႈ။ ၼႂ်းလိူၼ် 12 မႂ်ႇ တႃႇဝုၼ်ႇပုၼ်ႈၽွၼ်း တေၶိုၼ်ႈယူႇႁိူၼ်းမႂ်ႇၵၼ်ၶႃႈ။ ၼႂ်းပီၵေႃႈ ၼႂ်းပီသႃႇသၼႃႇ 2568 ဝႃႇၼႆႉၼေႃႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 23 ၶမ်ႈ လိူၼ် 12 မႂ်ႇၶိုၼ်ႈ 2 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 24 လိူၼ် 12 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းလႄႈ ပဵၼ်ဝၼ်းႁူဝ်ၶဝ်ႈ။ ဝၼ်းၸၼေႇ ဝၼ်းသဝ်တီႈ 25 လိူၼ် 12 မႂ်ႇၶိုၼ်ႈ 4 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 26 လိူၼ် 12 မႂ်ႇၶိုၼ်ႈ 5 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ၊ ၸၼေႇ ဝၼ်းသဝ်တီႈ 1 လိူၼ် 12 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ပုၵ်ႉတႃႇႁူး ဝၼ်းပုတ်ႉတီႈ 5 လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 12 မူၼ်းၶႃႈ။ ဝၼ်းၼၼ်ႉလီၼႃႇ တႃႇၶိုၼ်ႈယူႇႁိူၼ်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်လိူၼ်လွင်ႈ တေၺႃးဝၼ်းၵျႃႇသပတေး ဝၼ်းၽတ်းတီႈ 6 လိူၼ် 12 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်မေးဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၵိုၼ်းၵႂႃႇၼႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 12 လွင်ႈ 2 ၶမ်ႈ၊ ၸၼေႇ ဝၼ်းသဝ်တီႈ 8 လိူၼ် 12 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ တၼင်းၼူၺ်ႇ ဝၼ်းတိတ်ႉတီႈ 9 လိူၼ် 12 လွင်ႈ 4 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 13 လိူၼ် 12 လွင်ႈ 8 ၶမ်ႈ ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး။ သွၵ်ႉၵျႃႇ ဝၼ်းသုၵ်းတီႈ 14 လိူၼ် 12 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ်တီႈ 15 လိူၼ် 12 လွင်ႈ 10 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 16 လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းလီဝၼ်းထုၼ်း တႃႇတီႈတေၶိုၼ်ႈယူႇႁိူၼ်းမႂ်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉၼေႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽိတ်ႈယဝ်ႉၼႆလႄႈ ၸိူဝ်းၸၢတ်ႈတေၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေတႆႈဢၢင်ႇၵႃႇ ဝၼ်းၵၢၼ်းတီႈ 21 ၶႃႈ။ မိူဝ်ႈၽုၵ်ႈၼႆႉ ယႃႇပေၼႅတ်ႈၽႆးၸပ်းတဵၼ်းတႆႈ ၸွင်ႇၵႂႃႇတႆႈပႅတ်ႈဢၢင်ႇၵႃႇ တီႈ 21 လိူၼ် 11 လပ်း တႆႈဢဝ်ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 22 12 မႂ်ႇ 1 ၶမ်ႈ ပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတေၽႆးၸပ်းတဵၼ်းတႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်းပႅင်ႇ ၸေႇၸုင်ႇၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပီႈၼွင်ႉမိူင်းတႆးၶႃႈ တႆႈပႅတ်ႈလိူၼ် 11 လပ်း တႆႈပႅတ်ႈလိူၼ် 12 မႂ်ႇ 1 ၶမ်ႈ တႆႈဢဝ်မိူၼ်ၼင်ႇၵၼ်ၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 20 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 13 ၶမ်ႈ ပေႇၵူႇၸဵင်ႇၼႃႇမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈ ၵေႃႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႈထႅင်ႈဝၼ်းၼိုင်ႈၶႃႈ။ တၢင်းလီတၢင်းမျၢတ်ႈ ဢမ်ႇလီတေၸႃႉ ဢမ်ႇလႄႇ ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈပႅၵ်ႇ သမ်ႉဝႃႈႁူပ်ႉထူပ်းၺႃး 13 ၶမ်ႈ ပေႇၵူႇၸဵင်ႇၼႃႇမိူင်း ၶမ်ႈဢမ်ႇပေႉလုၵ်ႈဝၼ်း။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီလူင်းဢလၢင်း ဢွၵ်ႇတႃႇၵႂႃႇၵႃႉမိူင်းၵႆ ၵႂႃႇတႃႇပႆတၢင်းမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႇ မႄႈၼမ်ႉဝၢၼ်ႇၼမ်ႉလူင် ၵေႃႈပႆႇပဵၼ်ပုၼ်ႈၽွၼ်းလီ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် လႃးလီႁဵတ်းၵႂႃႇ ၵမ်းလိုၼ်းသုတ်း တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈပႆႇမႃးၵျိူဝ်းၸႃး တႃႇတီႈတေသိုဝ်ႉသတ်းလဵင်ႉ ၽီၵိၼ်ၸၢင်ႉၶႃႈ။ ငိူင်ႉဝႄႈလွင်ႈၸၢင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလႄႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပႅၵ်ႇသမ်ႉဝႃႈ ၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈႁဵတ်းႁၢင်ႈသၢင်ႈပွင် ႁူမ်ႈႁွမ်းပွင်ၵုသူဝ်ႇပွၼ်းလီ ၸွမ်းၵၼ် တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၼ်းလႆႈပဵၼ်ပေႃႈၶၢမ်ႇမႄႈၸၢင်ႉ လူင်းဢလၢင်း လွင်ႈလႂ်ၸၢတ်ႈလႂ်ပၢၼ်လႂ်ၵေႃႈ တဵမ်ထူၼ်ႈၸေးၸုင်ႇၵိုင်ႇယႂ်ႇ တူဝ်ႈတွၼ်းပုၼ်ႈၽွၼ်း တၢင်းၵျၢင်ႉလီၵမ်လီ ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိုင်ႈသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈလိူင်ႇယူႇယၢၼ်ၵႆ တၢင်းၵႂႃႇတၢင်းပႆ ၸဵမ်ထူၼ်ႈၸေးၸုင်ႇ ၵိၼ်ၼမ်သဵင်ႈ လူမ်ႈသဵင်ႈ ၼုမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။